ဢေႃႈၶႃႈ ၵမ်းၼႆႉဢေႃႈၶႃႈ ၶိုၼ်းမႃးတူၺ်း ၵဵဝ်ႇၵပ်းလူၺ်ႈလွင်ႈငဝ်းလၢႆးပၢင်တေႃႇလွင်း ဢိတ်းၼိုင်ႈၶႃႈ။ ဢၼ်ၼႆႉၵေႃႈ လႆႈပိုတ်ႇၵႂႃႇတီႈ ၽၢႆႇၼႃႈတပ်ႉသိုၵ်းမၢၼ်ႈ တီႈတၢင်းဝဵင်းတႃႈလိူဝ်ႇၼႆၶႃႈ။ ဢၼ်ၼႆႉၵေႃႈ သိုၵ်းမၢၼ်ႈၶႃႈ ဢၼ်ပၵ်းတပ်ႉဝႆႉတီႈဝဵင်းတႃႈလိူဝ်ႇ ၸႄႈဝဵင်းတႃႈၶီႈလဵၵ်း ၽၢႆႇတႂ်ႈၵုမ်းၵမ်တိူင်းသိုၵ်းသၢမ်ၸဵင်ႇ ဝဵင်းၵဵင်းတုင်ၼၼ်ႉၶႃႈ ပိုတ်ႇၽုၺ်ႇဝႆႉပၢင်တေႃႇလွင်းၽၢႆႇၼႃႈတပ်ႉလႄႈ ႁဵတ်းႁႂ်ႈၵူၼ်းမိူင်းၶႃႈၼေႃႈ လွမ်ၵူဝ်မႆႈၸႂ်ၶႃႈ ၵူဝ်လုၵ်ႈဢွၼ်ႇၼႆၶႃႈၼေႃႈ တၢင်းယၢမ်ႈလူႉလိူဝ်သေၵဝ်ႇၼႆၶႃႈ။ ပၢင်တေႃႇလွင်းၶႃႈ လႆႈပိုတ်ႇၽုၺ်ႇၵႂႃႇ မိူဝ်ႈၼႂ်းဝၼ်းထီႉ 14 လိူၼ်ဢွၵ်ႇထူဝ်ႇပႃႇ ပီ 2022 လိူၼ် 11 လွင်ႈ 5 ၶမ်ႈ ပီတႆး 2116 တီႈၽၢႆႇၼႃႈတပ်ႉသိုၵ်းမၢၼ်ႈ ခမရ 316 ပေႃးယဝ်ႉၵေႃႈ ၵမ်ႈၼမ်ၼႆၶႃႈၼေႃႈ တေပဵၼ်မၢၵ်ႇၵိင်ႈလွႆ ၽၢႆႇၸေႃႇၵႃႇ ၸဵမ်ၸိူဝ်းၼႆႉၶႃႈ။ ဢၼ်ၼႆႉၵေႃႈ မီးထႅင်ႈလၢႆလၢႆလွင်ႈၼႆၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈပၢင်တေႃႇလွင်း တင်းၼမ်တင်းလၢႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈ ၵူၼ်းမိူင်းၼႂ်းပိုၼ်ႉတီႈလၢတ်ႈဝႃႈ တီႈဝဵင်းတႃႈလိူဝ်ႇၼႆႉၶႃႈ ၵူၼ်းၼုမ်ႇဢၼ်ယွင်ႇယႃၵေႃႈမီးၼမ်ၼႆၶႃႈၼေႃႈ။ ပေႃးၵေႃႈ လွင်ႈၽူႈလၵ်ႉၵူၼ်းၸူၼ်ၵေႃႈမီးၼမ်ၼႆၶႃႈ။ လုၵ်ႈဢွၼ်ႇၸိူဝ်းပေႃႈမႄႈဢမ်ႇထိင်းလႆႈၵေႃႈမီးၼမ်ၼႃႇၼႆၶႃႈၼေႃႈ။ ပေႃးၵေႃႈ ၵဵဝ်ႇၵပ်းလူၺ်ႈလွင်ႈၵူၼ်းလၵ်ႉၶၢႆယႃႈၼႂ်းပၢင်တေႃႇလွင်းၵေႃႈမီးၼႆၶႃႈၼေႃႈ။ လွင်ႈၸိူဝ်းၼႆႉၶႃႈ ၼိုင်ႈၶႅၼ်းတေႁဵတ်းႁႂ်ႈ ဢၵျၢင်ႉတၢင်းယၢမ်ႈၵူၼ်းၼုမ်ႇၶဝ် လူႉမႃးလိူဝ်ၵဝ်ႇၵူၺ်းၼႆၶႃႈၼေႃႈ။ ပေႃးၸူးၸႂ်ၵူၼ်းမိူင်းတႄႉ ပၢင်တေႃႇလွင်းၼႆႉၼႆၶႃႈၼေႃႈ ဢမ်ႇၶႂ်ႈႁႂ်ႈမီးၼႆၶႃႈ။ ပေႃးၵေႃႈ လွင်ႈၽၢႆႇၵဵဝ်ႇၶွင်ႈ ၶဝ်ၵေႃႈလႆႈႁပ်ႉငိုၼ်းသူးငိုၼ်းလၢပ်ႈတၢင်ႇတီႈသေ လိုမ်းတူၺ်းၶိုၼ်းၵူၼ်းမိူင်းလႄႈ ပေႃးၵေႃႈယူႇတီႈၵူၼ်းမိူင်းၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ယူႇမိူၼ်ၵူၼ်းဢမ်ႇႁူႉသင် ၸဵမ်ၸိူဝ်းၼႆႉၼႆၶႃႈၼေႃႈ ဢမ်ႇထုၵ်ႇလီပဵၼ်ၼႆၶႃႈ။ ဢၼ်ၼႆႉၵေႃႈ တေလႆႈဝႃႈ ပဵၼ်ၵၢင်ၸႂ်ၵူၼ်းမိူင်းၼႂ်းပိုၼ်ႉတီႈၶႃႈၼေႃႈ ဢၼ်လႆႈႁူပ်ႉၺႃးသေ လႆႈလၢတ်ႈၼႄၼင်ႇၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈ လၢႆလၢႆၽၢႆႇ လၢႆလၢႆတၢင်းၶႃႈၼေႃႈ။ ပေႃးဝႃႈမီး ပၢင်တေႃႇပၢင်လွင်းမႃး ၵူၼ်းၵေႃႈတေၵိုၼ်းၶႃႈ ၼႂ်းပၢင်တေႃႇလွင်းၼၼ်ႉ။ ပေႃးယဝ်ႉၵေႃႈ ၵဵဝ်ႇၵပ်းလူၺ်ႈလွင်ႈယႃႈမဝ်းၵမ်ၵေႃႈ တေပေႃးပဵၼ်မီးမႃးထႅင်ႈတင်းၼမ်တင်းလၢႆၼႆၶႃႈၼေႃႈ။ ဢၼ်ၼႆႉၵေႃႈ ၵူၼ်းမိူင်းၼႂ်းပိုၼ်ႉတီႈဝႃႈ ၽၢႆႇတၢင်းၽူႈမီးပုၼ်ႈၽွၼ်းၶဝ်ၵေႃႈ မိူၼ်ၸိူင်ႉၼင်ႇဝႃႈ လႆႈႁပ်ႉငိုၼ်းသူးငိုၼ်းလၢပ်ႈၼႆၶႃႈၼေႃႈ တၢင်ႇတီႈသေ လိုမ်းတူၺ်းၶိုၼ်း လိုမ်းတူၺ်းထိုင်ၵူၼ်းမိူင်း လိုမ်းၵႅတ်ႇၶႄၵူၼ်းမိူင်းၼႆၶႃႈၼေႃႈ။ လွင်ႈၸိူဝ်းၼႆႉၶႃႈ ဢမ်ႇထုၵ်ႇလီလႆႈပဵၼ်ၼႆၶႃႈၼေႃႈ။ တီႈဝဵင်းတႃႈလိူဝ်ႇၼႆႉၶႃႈ တေမီးတပ်ႉသိုၵ်းမၢၼ်ႈ ခမရ 316 ခမရ 571 ၼႆၶႃႈၼေႃႈ။ ပေႃးယဝ်ႉၵေႃႈ ခမရ 572 ပေႃးယဝ်ႉၵေႃႈ ဢမတ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်တပ်ႉၶိူင်ႈလူင် 388 လႄႈ ပျီႇတူႉၸိတ်ႉၵမ်ႈၽွင်ႈၶႃႈ ဢၼ်ယူႇၽၢႆႇတႂ်ႈငဝ်ႈငုၼ်းတိူင်းသိုၵ်းသၢမ်ၸဵင်ႇ ပၵ်းသဝ်းဝႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ တေၵဵဝ်ႇၵပ်းလူၺ်ႈလွင်ႈငဝ်းလၢႆးပၢင်တေႃႇလွင်း ဢၼ်လႆႈပိုတ်ႇၽုၺ်ႇၵႂႃႇတီႈၽၢႆႇၼႃႈတပ်ႉသိုၵ်းမၢၼ်ႈ မိူဝ်ႈၼႂ်းဝၼ်းထီႉ 14 လိူၼ်ဢွၵ်ႇထူဝ်ႇပႃႇ ပီ 2022 ၶႃႈ။ ငဝ်းလၢႆးမၼ်းတၢင်းၼႃႈၼႆၶႃႈၼေႃႈ တေပဵၼ်ၸိူင်ႉႁိုဝ်မႃး ဢၼ်ဝႃႈၼၼ်ႉၼႆၵေႃႈ ႁဝ်းၶႃႈတေဢဝ်မႃးတေႃႇတႆႇၶႆႈၼႄပၼ်ပီႈၼွင်ႉၶဝ်ၵႂႃႇထႅင်ႈၵမ်းၼိုင်ႈယူႇမိူၼ်ၵၼ်ၼႆၶႃႈ။